မိူင်းမၼ်းဝႆႉ။ တႄႉဝႃႈ ပၢင်တိုၵ်းဢၼ်ၼၼ်ႉတႄႉၼႆႉ ထၢမ်ဝႃႈ မၼ်းတေလၢမ်းထိုင်ၶႄႇယူႇႁႃႉၼႆ ပေႃးႁဝ်းမႃးတူၺ်းတႄႉ ၶႄႇၼႆႉ မၼ်းလႆႈဝႃႈ ၾၢင်ႉသတိတႄႉတႄႉၶႃႈၼႃႇ။ ၼင်ႇႁိုဝ်တေဢမ်ႇလၢမ်းဢဝ်ပၢင်တိုၵ်းယူးရူပ်ႉၶဝ်ႈမႃးထိုင်မၼ်း၊ ၼင်ႇႁိုဝ်တေဢမ်ႇလၢမ်းဢဝ်ပၢင်တိုၵ်းဢမေႇရိၵၢၼ်ႇၶဝ်ႈမႃးထိုင်တီႈမၼ်း။ ၶႄႇၼႆႉလႄႈ ႁဝ်းတူၺ်းမၼ်းယၢင်ႈမၼ်းပႆၼႆႉ ႁဝ်းတူၺ်းၶႄႇၼႆႉလႄႈ ၾၢင်ႉတႄႉတႄႉၶႃႈၼႃႇ။ ၵူၺ်းၵႃႈ တႃႇတေပၢင်တိုၵ်းတေထိုင်တီႈၶႄႇၼၼ်ႉတႄႉ မၼ်းၶိုၼ်ႈယူႇတီႈဝႃႈ ၶႄႇၼႆႉၽွမ်ႉယဝ်ႉႁႃႉ တႃႇတေႁပ်ႉမိုဝ်းပၢင်တိုၵ်းတေႃႇယူးရူပ်ႉ တႃႇတေႁပ်ႉမိုဝ်းပၢင်တိုၵ်းတေႃႇယူးရူပ်ႉ ၶႄႇၼႆႉၽွမ်ႉယဝ်ႉႁႃႉၼႆ။ ပေႃးဝႃႈၶႄႇၽွမ်ႉၵေႃႈ မၼ်းၵေႃႈတေယိုတ်းထႆႇဝၢၼ်ႇၼၼ်ႉၶႃႈၼႃႇ။ ပေႃးယိုတ်းထႆႇဝၢၼ်ႇၵေႃႈ ပွင်ႇဝႃႈ ဢမေႇရိၵၢၼ်ႇၶဝ်ၼႆႉ ယူးရူပ်ႉၶဝ်ၼႆႉ ၼမ်ၼၼ်ႉၵေႃႈ ၵျပၢၼ်ႇၶဝ်ၼႆႉ ၵေႃႈတေၶိုၼ်းမႃးမၢင်ႇၶႄႇၼေႃႈ။ လႄႈၵေႃႈ ၶႄႇၼႆႉ မၼ်းပႆႇထိုင်မၼ်း မိူဝ်ႈလဵဝ်တႄႉ မႁႃႇဢမ်းၼၢတ်ႈတႄႉ ယၢင်ႈၶဝ်ႈမႃးၼႂ်းပၢင်တိုၵ်းတင်းသွင်ပၢင်ဢႃႉၼေႃႈ။ ရတ်ႉသျႃးမႃးမၢင်ႇယူႇၶရဵၼ်း မီးယူးရူပ်ႉ မီးဢမေႇရိၵၢၼ်ႇ ယူႇတၢင်းလင်။ ဢၼ်ၼႆႉ ရတ်ႉသျႃးၵေႃႈ မႃးၶဝ်ႈပၢင်တိုၵ်း။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ထုၵ်ႇဢိတ်ႇသရေးၼႆႉ ၸၼ်ၶဝ်ႈမႃးယူႇၼႂ်းပၢင်တိုၵ်း။ ဢမေႇရိၵၢၼ်ႇလႄႈ ဢီႇရၢၼ်ႇ တိုၵ်းၵၼ်။ ဢိတ်ႇသရေးသမ်ႉ ထွၼ်တူဝ်ဢွၵ်ႇမႃး ဢမ်ႇတိုၵ်းဢီႇရၢၼ်ႇ ၵေႃႈသမ်ႉမႃးမၢင်ႇတူဝ်တႅၼ်းဢီႇရၢၼ်ႇ။ ၵမ်းၼႆႉ ဢူၺ်းလီဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ သႃႇဢု မၢင်ႇတူဝ်တႅၼ်းဢီႇရၢၼ်ႇထႅင်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ။ ဝႃႈပၢင်တိုၵ်းၼႆႉမႃး မႁႃႇဢမ်းၼၢတ်ႈၼၼ်ႉလႄႈ သႃႇဢုၵေႃႈ ၶဝ်ႈပၢင်တိုၵ်းၵႂႃႇယဝ်ႉ ၵေႃႈပႆႇတဵမ်ထူၼ်ႈ ဢၼ်ၼၼ်ႉလႄႈၼေႃႈ။ ၵေႃႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ တဵမ်တူဝ်၊ ၵမ်းၼႆႉ ဢိတ်ႇသရေးၵေႃႈ ပၢင်တိုၵ်းတဵမ်တူဝ်၊ မိူင်းမႁႃႇဢမ်းၼၢတ်ႈၶဝ်ဝႃႈၼေႃႈ။ ဢၼ်တိုၵ်ႉလွတ်ႈယူႇလႄႈ ဢၼ်တိုၵ်ႉလွတ်ႈၽေးလႄႈ ၺႃးပၢင်တိုၵ်းၼႆႉ ၼိုင်ႈၼႆႉ ယူးရူပ်ႉၼေႃႈ၊ သွင်ၼႆႉ ၶႄႇ။ ၶႃသွင်ၵေႃႉၼႆႉ ပေႃးဝႃႈ ၶႄႇမၢင်ႇထႆႇဝၢၼ်ႇမိူဝ်ႈလႂ် ၵျပၢၼ်ႇၵျွၵ်ႉၶဝ်ႈၼေႃႈ ပၢင်တိုၵ်းၼၼ်ႉ မၼ်းတေယဵၼ်းထိုင်ၶႄႇ။ ပေႃးဝႃႈ ၶႄႇၼႆႉ ဢမ်ႇယွမ်းသိမ်းထႆႇဝၢၼ်ႇ ပွႆႇထႆႇဝၢၼ်ႇၵႂႃႇ ႁဵတ်းၼႆတိၵ်းတိၵ်းၵူၺ်း ပေႃးၼၼ်ၵေႃႈ ထႆႇဝၢၼ်ႇၵေႃႈ တေၵႅၼ်ႇၶႅင်တိၵ်းတိၵ်း။ ၵမ်းၼႆႉ ပေႃးဝႃႈ ၶႄႇတူၺ်းယၢပ်ႇၼႆဢႃႈ ၶႄႇယဵၼ်းဢမ်ႇလႆႈဢႃႈ ၶႄႇၶဝ်ႈၵႂႃႇသိမ်း မၼ်းၵေႃႈ တေဢမ်ႇၸႂ်ႈသိမ်းငၢႆႈၶႃႈၼေႃႈ။ ယွၼ်ႉပိူဝ်ႈႁႃၼႆ ယွၼ်ႉပိူဝ်ႈ ၶႄႇၼၼ်ႉ ပေႃးမၼ်းၶဝ်ႈၵႂႃႇသိမ်းထႆႇဝၢၼ်ႇ မၼ်းတေယၢပ်ႇလိူဝ်သေ ဢၼ်ရတ်ႉသျႃးမႃးမၢင်ႇယူႇၶရဵၼ်းထႅင်ႈ။ ယွၼ်ႉပိူဝ်ႈလႄႈ ၶႃႈဝႃႈၼၼ်ၼႃႇၼႆႉ ထႆႇဝၢၼ်ႇၼႆႉ မၼ်းတေမီးဢမေႇရိၵၢၼ်ႇၼႆႉ ၶဝ်ႈမႃးၸိမ်ၼႂ်းပၢင်တိုၵ်းၵမ်းလဵဝ်။ ၵူၺ်းၵႃႈဝႃႈ ၼႂ်းယူႇၶရဵၼ်းၼႆႉ ဢမေႇရိၵၢၼ်ႇၼႆႉ ဢမ်ႇဢဝ်ႁႅင်းသိုၵ်းၶဝ်ႈမႃးၸိမ်။ ၵမ်းၼႆႉ ႁႅင်းလႄႈ တေမႃးၸိမ်တီႈ တေဢဝ်ႁႅင်းသိုၵ်းၶဝ်ႈမႃးတီႈထႆႇဝၢၼ်ႇၼႃႇ ယွၼ်ႉပိူဝ်ႈမၼ်းမီးၶေႃႈတူၵ်းလူင်းဝႃႈ ဢမေႇရိၵၢၼ်ႇၶဝ်ၼႆႉ မီးၶေႃႈတူၵ်းလူင်းမႃး ၶဝ်ႈတင်းလၢႆသိပ်းပီယဝ်ႉၶႃႈၼေႃႈ။ တေၽွမ်ႉတႃႇတေၸွႆႈႁႅင်းသိုၵ်းတင်းထႆႇဝၢၼ်ႇ မၼ်းမီးဝႆႉၶေႃႈၼႆႉ။ ၵမ်းၼႆႉ ၵျပၢၼ်ႇၼႃႇ ပေႃးဝႃႈ ထႆႇဝၢၼ်ႇတူၵ်းၵႂႃႇၼႂ်းၵမ်မိုဝ်းၶႄႇၼႆ ၵျပၢၼ်ႇၵေႃႈ ဢမ်ႇလွတ်ႈၽေးဢႃႉၼႃႇ။ ယုၵ်ႉလုၵ်ႉဢဝ်တီႈထႆႇဝၢၼ်ႇၼႆႉ မႃးၸူးၵျပၢၼ်ႇၼႃႇ မၼ်းၵေႃႈၸမ်ၵၼ်ၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တေဝႃႈ ႁဵတ်းႁႂ်ႈၶႄႇၼၼ်ႉ တိုၵ်ႉၵူဝ်ပၢင်တိုၵ်းဝႆႉယူႇၶႃႈၼေႃႈ။ ႁဵတ်းသင်လႄႈ ပေႃးၵႂႃႇယိုတ်း ပေႃးရတ်ႉသျႃးမႃးမၢင်ႇယူႇၶရဵၼ်းၼႆ မၼ်းၺႃးမွၵ်ႈၵႃႈၼႆႉ။ ၵႃႈၼႆႉ ပေႃးၶႄႇၵႂႃႇမၢင်ႇထႆႇဝၢၼ်ႇၼႆ တေၺႃးၼမ်လိူဝ်သေ ဢၼ်ရတ်ႉသျႃးၵႂႃႇယိုတ်းယူႇၶရဵၼ်းၼေႃႈ။ ႁဵတ်းသင်လႄႈ ဝႃႈၼၼ်ၼႃႇၼႆႉ ထႆႇဝၢၼ်ႇၼႆႉ မၼ်းမီးၼႃႈလိၼ်ၸပ်းၵၼ်တင်းၶႄႇ မၼ်းမီးပၢင်ႇလၢႆႇၵၼ်ၶႃႈၼေႃႈ တေလႆႈၶီႇႁိူဝ်းမႃး။ ပေႃးၶီႇႁိူဝ်းမႃး ထႆႇဝၢၼ်ႇၼႆႉ မီးႁိူဝ်းလမ်ၼမ်ႉၼႆႉ မီးတရူၼ်းၼႆႉ မႃးၸူမ်ပၢင်ႇလၢႆႇၵၼ် မႃးထိုင် လိူဝ်သေဝႃႈ ၸႂ်ႉၶိူင်ႈမိၼ်လမ်ၼမ်ႉၼႆႉ ၶဝ်ႈတိုၵ်း ပေႃးၸႂ်ႉၶိူင်ႈမိၼ်ၼႃႇ ထႆႇဝၢၼ်ႇၼႆႉ မီးၼႆႉ ၵၢင်ႁၢဝ်ၼႆႉ ၼမ်ၼႃႇ မၼ်းမိူၼ်ယူႇၶရဵၼ်းၼေႃႈ။ တႄႇဝႃႈ ဢမ်ႇဝႃႈပၢႆးမၢၵ်ႈမီးၵေႃႈယဝ်ႉ ဢမ်ႇဝႃႈပၢႆးပိင်ႇၺႃႇၵေႃႈယဝ်ႉ မိူၼ်တင်းၼႆႉၼေႃႈ ထႆႇဝၢၼ်ႇၼႆႉ မၼ်းတေၵႅၼ်ႇၶႅင်လိူဝ် မၼ်းတေၵႅၼ်ႇၶႅင်လိူဝ် လိူဝ်ဢၼ်ၼႆႉ လိူဝ်ယူႇၶရဵၼ်းၶႃႈၼေႃႈ။ ယွၼ်ႉၼႆ တႄႇဝႃႈ ထႆႇဝၢၼ်ႇၼႆႉ မၼ်းတႃႇတေႁပ်ႉမိုဝ်းၶႄႇၼႆႉ မၼ်းၵႅၼ်ႇၶႅင်လိူဝ်ယူႇၶရဵၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၶႄႇၵေႃႈ တႃႇတေၵဵဝ်ႇၼေႃႈ တႃႇတေၵဵဝ်ႇထႆႇဝၢၼ်ႇၼၼ်ႉ မၼ်းတေၵဵဝ်ႇဢမ်ႇလႆႈၼေႃႈ။ ယွၼ်ႉပိူဝ်ႈၵၢင်မၼ်းၶႅင်ႁႅင်းၼႃႇၼေႃႈ ထႆႇဝၢၼ်ႇၼၼ်ႉၶႃႈၼေႃႈ။ ထႆႇဝၢၼ်ႇၼႆႉ မၼ်းပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးငိုၼ်း ယဝ်ႉပဵၼ်ၵူၼ်းမီးထႅၵ်ႉၼူဝ်ႇလူဝ်ႇၵျီႇ ယဝ်ႉၵေႃႈမီးၵျပၢၼ်ႇႁပ်ႉႁွင်း ယဝ်ႉၵေႃႈမီးဢေႃႉသထရေးလီးယႃးၼေႃႈ လွင်ႈတႃႇတေႁူမ်ႇလူမ်ႈၸိုင်ႈမိူင်းထႆႇဝၢၼ်ႇၼၼ်ႉၶႃႈၼေႃႈ။ ထၢမ်ဝႃႈ ၵျပၢၼ်ႇၼႆႉ မၼ်းပိုၼ်ၽၢဝ်ႇဝႃႈ ထႆႇဝၢၼ်ႇပဵၼ်မိူင်းၵွၼ်းၶေႃႁႃႉ ဢမ်ႇၸႂ်ႈၼေႃႈ။ မၼ်းၵေႃႈဢမ်ႇလႆႈဝႃႈပဵၼ်မိူင်းၵွၼ်းၶေႃၼင်ႇၵဝ်ႇ။ ၵမ်းၼႆႉ ၵျပၢၼ်ႇၵေႃႈဢမ်ႇလႆႈမၵ်းမၼ်ႈ ထႆႇဝၢၼ်ႇပဵၼ်မိူင်းၵွၼ်းၶေႃ၊ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈဢမ်ႇလႆႈမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ၵူၺ်းၵႃႈ ပဵၼ်မိူင်း ၼိုင်ႈပရထဵတ်ႈသွင်ရပူပ်ႇၼၼ်ႉၶႃႈၼေႃႈ။ သူပဵၼ်လၢႆမိူင်းယဝ်ႉ လွင်ႈၶွင်သူ ၵူၺ်းၵႃႈ ပိူင်ဢုပ်ႉပိူင်ႇလႆႈ ထႆႇဝၢၼ်ႇၼႆႉ တိုၼ်းလူဝ်ႇလႆႈပဵၼ်မိူင်းတီႇမူဝ်ႇၶရေႇသီႇ။ ၶဝ်လႆႈၶဝ်ဝၢင်းဝႆႉၸိူင်ႉၼၼ်။ ၵမ်းၼႆႉ ႁႅင်းလႄႈ ၶဝ်ၼႆႉ ပိုၼ်ၽၢဝ်ႇဝႃႈ ထႆႇဝၢၼ်ႇပဵၼ်မိူင်းၵွၼ်းၶေႃ ၵမ်းသိုဝ်ႈလႃႇၼႆ။ ပေႃးၶဝ်ပိုၼ်ၽၢဝ်ႇဝႃႈ ထႆႇဝၢၼ်ႇပဵၼ်မိူင်းၵွၼ်းၶေႃၼႆ ၶႄႇၼႆႉဢမ်ႇယွမ်း။ ပေႃးၶႄႇဢမ်ႇယွမ်းၼႆ ၶႄႇၼႆႉ တေပိၵ်ႉပၢႆးမၢၵ်ႈမီးၵျပၢၼ်ႇၼႆ ပိၵ်ႉပၢႆးမၢၵ်ႈမီးဢမေႇရိၵၢၼ်ႇၼႆ မၼ်းတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶဝ်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၼင်ႇႁိုဝ်တေၵႃႉၶၢႆတေႃႇၶႄႇလႆႈ၊ ၵျပၢၼ်ႇ ၼင်ႇႁိုဝ်ၵႃႉၶၢႆတေႃႇၶႄႇလႆႈ။ ၸွႆႈတီႈႁဝ်းၸွႆႈ ပေႃးသူဢမ်ႇၵႂႃႇႁဵတ်းတၢင်းထႆႇဝၢၼ်ႇၼႆ ႁဝ်းၵေႃႈတေဢမ်ႇႁဵတ်းသင်တင်းၶႄႇ။ ပေႃးၶႄႇၵႂႃႇမၢင်ႇထႆႇဝၢၼ်ႇမိူဝ်ႈလႂ် ႁဝ်းတိုၼ်းတေၶဝ်ႈဢဝ်ႁႅင်းသိုၵ်းၸိမ်ၸွမ်းၵမ်းလဵဝ်။ ဢၼ်ၼႆႉ သၼႃႇဢေႇ ထႃႇၶၢႆႇသီႇၼေႃႈ ၸွမ်ၽွင်းလူင်မိူင်းၵျပၢၼ်ႇၼႃႇၼေႃႈ ဢွၵ်ႇမႃးပိုၼ်ၽၢဝ်ႇလွင်ႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၼႆ ၶႄႇၼႆႉတႄႉ မၼ်းတိုၵ်ႉယၢင်ႈႁၢင်ႈဝႆႉယူႇ ၼႂ်းပၢင်တိုၵ်းၶႃႈၼေႃႈ။ ႁဝ်းတူၺ်းမၼ်း တီႈမၼ်းၵႂႃႇၸွႆႈဢီႇရၢၼ်ႇၼႆႉၵေႃႈ မၼ်းၸွႆႈတဵမ်ထူၼ်ႈၼေႃႈ မၼ်းၸွႆႈတႄႉတႄႉၼႃႇၶႃႈၼေႃႈ။ ပေႃးဝႃႈမၼ်းၵေႃႈႁူႉဝႃႈ ပေႃးဢဝ်ႁႅင်းသိုၵ်းၶဝ်ႈၵႂႃႇၸွႆႈ မၼ်းၵေႃႈၶဝ်ႈတၢင်းဢမေႇရိၵၢၼ်ႇၼႃႇၼေႃႈ။ ပေႃးၶႄႇဢဝ်ႁႅင်းသိုၵ်းၶဝ်ႈၸွႆႈဢီႇရၢၼ်ႇၼႆ မၼ်းၶဝ်ႈတၢင်းဢမေႇရိၵၢၼ်ႇၵမ်းလဵဝ်။ မၼ်းၸၼ်ဢဝ်ၶႄႇၼႆႉ ၶဝ်ႈပၢင်တိုၵ်းၵႂႃႇၵမ်းသိုဝ်ႈဢႃႈ။ ၶူဝ်းၶွင်ၵိၼ်ယႅမ်ႉ ၵၢၼ်ၶၢႆၶွင်ၶႄႇ ၵူႈၸိူဝ်ႉၵူႈလွင်ႈ ၶႄႇမီးၼၼ်ႉ ႁႅင်းသိုဝ်ႉမၢၼ်ႈၼၼ်ႉ ပေႃးမီးၼႃႇ။ လိူဝ်သေဝႃႈ ႁႃမီးသင်ၵေႃႈ ၶၢႆပၼ်ၶႄႇတီႈၵႄႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၶၢႆပေႃႉၶၢႆပေႉပၼ်ၶႄႇၵႄႈ။ ၵမ်းၼႆႉ မၼ်းၸင်ႇၶႄႇႁဵတ်းမႃး ၶိူင်ႈထႅၵ်ႉၼူဝ်ႇလူဝ်ႇၸီႇ ၶိုတ်းၸၼ်ႉၶိုတ်းၵၢပ်ႈဝႃႈၼႆ ငၢႆႈငၢႆႈၶႃႈ တေသိုဝ်ႉလႆႈတီႈၶႄႇ။ တၢင်ႇဝႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼၼ်ႉတႄႉ မိူင်းသထေးၸိူဝ်းၼၼ်ႉတႄႉ ၶဝ်သိုဝ်ႉလႆႈတီႈၶႄႇ။ တၢင်ႇဝႃႈ ၶႄႇၼႆႉ ပေႃးမၼ်းဝႆႉတႄႉ မၼ်းဝႆႉဢမေႇရိၵၢၼ်ႇ ယူးရူပ်ႉ ၵျႃႇပၢၼ်ႇ ၶဝ်ၼႆႉ ပဵၼ်ၽူႈၶဵၼ်မၼ်းၼႃႇ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ၵတ်ႉၶႅၼ်ႇလိူဝ်မၼ်း မၼ်းၵေႃႈဝႆႉပဵၼ်ၽူႈၶဵၼ်။ ၵူၺ်းၵႃႈဝႃႈ ပေႃးဢမ်ႇမီးၶဝ်ၸိူဝ်းၼႆႉ ၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး ပၢႆးပိင်ႇၺႃႇ ၵူႈၸိူဝ်ႉၵူႈလွင်ႈ ၶႄႇၵေႃႈဢမ်ႇလႆႈၼေႃႈ။ တေၵႂႃႇပိုင်ႈပၢႆးပိင်ႇၺႃႇမိူင်းမၢၼ်ႈဝႃႈ တေၵႂႃႇပိုင်ႈပၢႆးပိင်ႇၺႃႇမိူင်းလၢဝ်းဝႃႈ တေပိုင်ႈပၢႆးပိင်ႇၺႃႇမိူင်းၵမ်ႇပူးၶျႃးၼႃႇ ဢမ်ႇၸၢင်ႈပိုင်ႈသင်ၶႃႈလူး။ ပေႃးၶႄႇတေမုင်ႈမွင်းၸိူဝ်းၼႆႉၶႃႈၼေႃႈ။ တေပိုင်ႈထႅၵ်ႉၼူဝ်ႇလူဝ်ႇၸီႇၶဝ်ၵေႃႈဢမ်ႇမီးသင် လိူဝ်သေဝႃႈ ၶုတ်းဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ မႃးႁဵတ်းတီႈမိူင်းၶႄႇ ယဝ်ႉၵေႃႈ သူင်ႇဢွၵ်ႇပၼ်တၢင်းယူးရူပ်ႉ တၢင်းဝၼ်းတူၵ်းၶဝ် ႁဵတ်းၼၼ်ၶႃႈလႄႈ။ ဢၼ်ၼၼ်ႉ ၶႄႇၼႆႉ ၸင်ႇဝႃႈ ၶႄႇၼႆႉ ဢမ်ႇယွမ်းၶဝ်ႈပၢင်တိုၵ်းၼႃႇ တိုၼ်းဢမ်ႇယွမ်းၶဝ်ႈပၢင်တိုၵ်း။ ပေႃးဝႃႈမၼ်းၶဝ်ႈၵႂႃႇၼႆ မၼ်းၵေႃႈႁူႉၼႃႇ မိူင်းမၼ်း မၼ်းတေမိူၼ်ဢၼ်မိူဝ်ႈလဵဝ်ၼႆႉ မိူင်းၶႄႇၼႆႉ တႄႉတႄႉၼႆႉ မၼ်းပဵၼ်မိူင်းပိၵ်ႉၶၢဝ်ၶႃႈလူး မိူင်းၶွမ်ႇမိဝ်ႇၼိတ်ႉၶႃႈၼႃႇ မၼ်းပဵၼ်မိူင်းပိၵ်ႉၶၢဝ်ၶႃႈ။ တႄႉတႄႉၼႆႉ ၽၢႆႇၼႂ်းၶွင်ၶႄႇၼႆႉ ၽွမ်ႉတႃႇတေတႅၵ်ႇဢွၵ်ႇမႃးတင်ႈမိူင်းၼႆႉ မၼ်းၼမ်ၼႃႇၼႃႇ။ မၼ်းမီးထႅင်ႈလၢႆလၢႆမိူင်း ၽွမ်ႉတႃႇတေတႅၵ်ႇဢွၵ်ႇတင်ႈမိူင်းၵူၺ်းၼႃႇ။ သင်ဝႃႈမၼ်းမီးမႁႃႇဢမ်းၼၢတ်ႈမိူင်းလႂ်မိူင်းၼိုင်ႈၶဝ်ႈမႃး ၶဝ်ႈမႃးႁူမ်ႇလူမ်ႈမၼ်း ၵူၼ်းၶိူဝ်းၼႆႉ ၵူၼ်းၶိူဝ်းၼႆႉၵေႃႈ လုၵ်ႉယိပ်းၵွင်ႈၵၢင်ႇႁႂ်ႈမၢင်ၶႄႇၼႃႇ။ ၶႄႇမၼ်းၵူဝ်တူဝ်ၼႆႉၶႃႈလူး။ ၸင်ႇလႆႈဝႃႈ မၼ်းၶႂ်ႈၼွၵ်ႈမိူင်းၼႆႉ ၶဝ်ႈမႃးၸိမ်ၸွမ်းမၼ်း။ မၼ်းဝႃႈ ပေႃးသူတိုၵ်းၵၼ်ၵေႃႈ ဢုပ်ႇၵၼ်လႄႈ ၵၢၼ်ၵႃႉၵၢၼ်ၶၢႆၼၼ်ႉ မၼ်းတေဢမ်ႇပိၵ်ႉၵၢၼ်ၵႃႉၵၢၼ်ၶၢႆတေႃႇမိူင်းလႂ်ၶႃႈ ၶႄႇၼႆႉၶႃႈၼႃႇ။ မိူင်းလႂ်ၵေႃႈ မၼ်းပိၵ်ႉၵၼ် မၼ်းမႃးပိၵ်ႉၼႆႉ မႃးပိၵ်ႉၵျႃႇပၢၼ်ႇဢိတ်းဢွၼ်ႇၼေႃႈ။ ယွၼ်ႉဝႃႈၼႃႇ ယွၼ်ႉပိူဝ်ႈၵျႃႇပၢၼ်ႇၼႆႉ လၢတ်ႈဝႃႈတေၵႂႃႇၸွႆႈထႆႇဝၼ်းၼႆႉ ဢၼ်တီႈၼၼ်ႈ ၽိတ်းၸႂ်တီႈၼႆႈ ၵေႃႈပိၵ်ႉၵျႃႇပၢၼ်ႇၼေႃႈ ပိၵ်ႉၵူၼ်းၵႃႉၵူၼ်းၶၢႆ တၢၼ်ႇတၢၼ်ႇၼႆႉ ပိၵ်ႉၵုမ်ႇပၼီႇၵျႃႇပၢၼ်ႇ လၢႆဢၼ်ၵေႃႈၼေႃႈ။ ပေႃးဝႃႈၶဝ်မီးပၼ်ႁႃၵၼ်မႃး ပေႃးၶိုၼ်းလဵၼ်ႈၶိုၼ်းၵေႃႈ ၶိုၼ်းၶၢႆၸိူင်ႉမိူၼ်ၵဝ်ႇ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉၶႃႈၼႃႇ ၶဝ်တေဢမ်ႇၸႂ်ႈႁႅင်းသိုၵ်းတေႃႇၵၼ်ၼမ်သိုဝ်ႈ။ ၵူၺ်းၵႃႈဝႃႈ ပိူဝ်ႈၵၢင်ႈၺႃးမိူင်း ပေႃးၺႃးဢမေႇရိၵၢၼ်ႇလႆႈ ပေႃးမၼ်းၽိတ်းၽၢတ်ႇမႃးဢိတ်းၼႃႇ ဢမေႇရိၵၢၼ်ႇၼႆႉ မၼ်းတေၸႂ်ႉႁႅင်းသိုၵ်းၵမ်းလဵဝ် မၼ်းတေဢမ်ႇမိူၼ်ၶႄႇၶႃႈၼႃႇ။ ဢမေႇရိၵၢၼ်ႇၼႆႉ မၼ်းၽွမ်ႉၸႂ်ႉႁႅင်းသိုၵ်း ပေႃးဝႃႈၵႂႃႇတိုၵ်းတၢၼ်ႇတႃႇၼေႃႈၼႆ ပေႃးမၼ်းၵိုင်ႉၵၢင်ႉဢဝ်လႆႈၶႃႈယၢမ်းပွတ်း မၼ်းတေဢဝ် ပေႃးဢမ်ႇဢဝ်ၵႂႃႇလႆႈၶႃႈယၢမ်းပွတ်းဢႃႈ မၢင်တၢၼ်ႇတႃႇၼေႃႈ ၵူၼ်းမိူင်းဢမ်ႇပေႃးၸႂ်ဢႃႈ ၵူၼ်းမိူင်းသၢၼ်ၶတ်း ၵမ်းလိုၼ်းသုတ်းမႃး တပ်ႉသိုၵ်းဢမေႇရိၵၢၼ်ႇထွႆ။ ၽႅၼ်ၵၢၼ်ဢမေႇရိၵၢၼ်ႇၼႆႉ မၼ်းတေၸႂ်ႉလွၵ်းလၢႆးၼႆႉၶႃႈၼေႃႈ မၼ်းတေတိုၵ်းမိူင်းလႂ်ၵေႃႈယဝ်ႉၼႃႇ တိုၵ်းၼႂ်းဢီႇရၵ်ႉၼႆႉ တိုၵ်းၼႂ်းသီးရီးယႃးၼႆႉ တိုၵ်းတီႈလႂ်ၵေႃႈယဝ်ႉၼႃႇ ႁႂ်ႈဢမေႇရိၵၢၼ်ႇဝႃႈၵႂႃႇပေႉသေလႄႈ ပုတ်းၶၢတ်ႇဝႆႉၼႆႉ မၼ်းမီး မၼ်းၵႂႃႇၵေႃႈ ဝၼ်းၵႂႃႇလႅၵ်ႈလၢႆႈ ဝၼ်းၵႂႃႇလႆႈၽွၼ်းပရယူတ်ႇဢဝ်ၼႃႇ ႁဝ်းဝႃႈၼေႃႈ လႆႈၽွၼ်းလီၽွၼ်းပၢင်ႈ လူင်ပွင်ၸိုင်ႈၵေႃႉၼႆႉၵေႃႈ တူၵ်းလူင်းၵႂႃႇ လူင်ပွင်ၸိုင်ႈၵေႃႉၼႆႉ ၶိုၼ်ႈမႃးတႅၼ်းၼႆ ဢုပ်ႇၵၼ်ႁဵတ်းၵေႃႉၵၼ်ၼႃႇ ၵၢၼ်ပၢႆးမၢၵ်ႈမီး မၼ်းတေၸိူင်ႉၼႆၵူၺ်းၶႃႈ။ ဢမေႇရိၵၢၼ်ႇၼႆႉ တေၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ၶႄႇတႄႉ ဢမ်ႇၸႂ်ႈၸိူင်ႉၼၼ် ၶႄႇတႄႉ သူမၢင်ၵၼ်ၵေႃႈ ၽၢႆႇလႂ်မႃးသိုဝ်ႉၵေႃႈ ၶၢႆမူတ်းဢႃႈၼေႃႈ။ ၽၢႆႇတေႃႇသူႈမႃးသိုဝ်ႉၵေႃႈ တေၶၢႆ၊ ၽၢႆႇဢၼ်ပေႉပုၼ်ႈမႃးသိုဝ်ႉၵေႃႈ တေၶၢႆၼေႃႈ။ ႁဝ်းယူႇလႅင်းမိူင်းႁူမ်ႈတုမ်တူဝ်ၼႆႉၵၼ်လႃႈၼေႃႈ။ မိူင်းႁူမ်ႈတုမ်တူဝ် ၸၢဝ်းၶိူဝ်း လူဝ်ႇမၢင်ႇသိုၵ်းမၢၼ်ႈၼႆႉ ၵႂႃႇဢဝ်ၶိူင်ႈၵွင်ႈၵၢင်ႇတီႈၶႄႇမႃးမၢင်ႇ။ ၵမ်းၼႆႉ သိုၵ်းမၢၼ်ႈလူဝ်ႇၶိုၼ်းမၢင်ႇ သိုၵ်းမၢၼ်ႈလူဝ်ႇၶိုၼ်းမၢင်ႇၸၢဝ်းၶိူဝ်း ၶိုၼ်းၵႂႃႇဢဝ်ၵွင်ႈတီႈၶႄႇမႃးမၢင်ႇ။ မၼ်းတေၸိူင်ႉၼႆၵေႃႈ ၶႄႇၼႆႉ မၼ်းတေလႆႈၵိၼ်ၵူႈတၢင်း။ ၸင်ႇလႆႈဝႃႈ ႁႂ်ႈလႆႈၶႄႇၼႆႉ မီးဝႆႉၼႃႇလႃႇၼႆႉ ၼႂ်း 70 80 ႁဝ်းၼႆႉၼေႃႈ ႁဝ်းဝႃႈ မွၵ်ႈ 70 80 ပီၼႆႉလႃႇႁဝ်းၼေႃႈ။ ၶႄႇၼႆႉ ၶိုၼ်ႈမႃးထိုင်မၢႆသွင်ၶွင်ၵမ်ႇၽႃႇၼေႃႈ ပၢႆးမၢၵ်ႈမီးသင်သင်ၸိူဝ်းၼႆႉ မိူဝ်ႈလဵဝ်ၼႆႉ ပူၼ်ႉၵျႃႇပၢၼ်ႇၶဝ်ၶႃႈလူးၼေႃႈ တၢမ်းဢမေႇရိၵၢၼ်ႇၶဝ်လႄႈၶႃႈလႄႈ ပေႃးပၢႆးမၢၵ်ႈမီးဝႃႈ ယွၼ်ႉၼၼ်လႄႈဝႃႈ ၶႄႇဢွၵ်းဢေႃၶႄႇၼၼ်ႉ မၼ်းၵေႃႈၵိုင်ႇတၢင်းၸိုဝ်ႈမၼ်းလီၼႃႇၼေႃႈ ၶႄႇတီႈၵၼ်ၼေႃႈ။ ယွၼ်ႉၼၼ်ဝႃႈ ႁဝ်းၶႃႈမႃးတူၺ်းၼႆႉ ၶႄႇၼႆႉ ပႆႇၽွမ်ႉတႃႇတေႁဵတ်းပၢင်တိုၵ်းၼေႃႈ။ သင်ၸိူဝ်ႉဝႃႈ ထႆႇဝၼ်းၼႆႉ သင်ၸိူဝ်ႉဝႃႈ ထႆႇဝၼ်းၼႆႉ ၶႅင်ၶိုၼ်ႈၼႆလႄႈ ၶႄႇၼႆႉ ဢမ်ႇယဵၼ်လႆႈၵႂႃႇမၢင် ဢၼ်ၼၼ်ႉၵေႃႈ ပၢင်တိုၵ်းတေလၢမ်းထိုင်ၶႄႇမိူဝ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတေလႆႈပႂ်ႉတူၺ်း ၵူၺ်းၵႃႈ ႁဝ်းမႃးတူၺ်းမိူဝ်ႈလဵဝ်တႄႉ ၶႄႇၼႆႉ မၼ်းပႆႇၽွမ်ႉတႃႇတေၶဝ်ႈပၢင်တိုၵ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ မၼ်းၵေႃႈမီးပီႈၼွင်ႉႁဝ်းၵေႃႈ တႅမ်ႈၶဝ်ႈမႃး ၶဝ်ၵေႃႈႁၼ်ဢဝ်ၶေႃႈၵႂၢမ်းႁၼ်ၶႃႈၼႃႇ။ တႅမ်ႈမႃးဝႃႈ ဢုပ်ႇလၢတ်ႈလွင်ႈဝၢၼ်ႈမိူင်းပိူၼ်ႈတီႈၶႃႈႁႃႉၼႆႉ ၵူၼ်းၸိူဝ်းၼႆႉၵေႃႈ မၼ်းပဵၼ်ပၢႆးဝူၼ်ႉတီႈ မၼ်းၵႂႃႇတၢင်းၼႃႈၼၼ်ႉၶႃႈၼေႃႈ။ မၼ်းပဵၼ်ပၢႆးဝူၼ်ႉတီႈတူၺ်းႁူဝ်ၼဵပ်ႈတိၼ်ၸဝ်ႈၵဝ်ႇဝႆႉ။ မိူဝ်ႈလဵဝ်ၼႆႉ မၼ်းပဵၼ်ၵမ်ႇၽႃႇလူၵ်ႈၵႂၢင်ႈဢႃႉၼေႃႈ။ ႁဝ်းလၢတ်ႈၶၢဝ်ႇမိူင်းပိူၼ်ႈၼႆႉ ႁဝ်းၵေႃႈတေလႆႈႁူႉၸွမ်းလွင်ႈမိူင်းပိူၼ်ႈ။ ၵမ်းၼႆႉ ပေႃးလၢတ်ႈလွင်ႈမိူင်းႁဝ်းၵေႃႈ ၸုမ်းၼၼ်ႉၶိုၼ်းၼႆ မၢင်ၵၼ်ၼႆႉ ၵမ်းလိုၼ်းသုတ်း ၶဝ်ၶိုၼ်းလီၵၼ်ၶိုၼ်းၼႆႉ ၶဝ်ၵေႃႈယူႇၽႂ်ယူႇမၼ်းၼႆႉ မၼ်းၵေႃႈဢမ်ႇလႅၵ်ႈလၢႆႈၵၼ်ၼေႃႈ။ မၼ်းပဵၼ်ၵၢၼ်မိူင်းဢၼ်